ဝူၼ်ႉဝႃႈ ပီႈၼွင်ႉၶဝ် တေလႆႈၸႂ်ပီႈၸႂ်ၶႃႈၼေႃႈ။ တူဝ်ၼင်ႇၶႃႈ တင်းလႆႈၸႂ်ၶႃႈလႄႈ ပီႈၼွင်ႉၶဝ်ဝႃႈ ၶႃႈလိူၵ်ႈ မႂ်ႇသုင်ပီႈၼွင်ႉ ဢူၺ်းၵေႃႉလႄႈ ၽူႈပၼ်ႁႅင်းၶႃႈ ၸၢႆးထုၼ်းၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ ဢဝ်လႆႈပႃးပီႈၼွင်ႉၶဝ် တူၺ်းဢၼ်ၶိုၵ်ႉဢၼ်ၶႅမ်ႉၼၼ်ႉၶႃႈၼေႃႈ။ ဝႃႈမၼ်းတေၶိုၵ်ႉၶႅမ်ႉမွၵ်ႈၵႃႈႁိုဝ် ဝႃႈၼၼ်ၵေႃႈ ပႃးၵၼ်တူၺ်းၸွမ်းၵၼ်ၶႃႈၼေႃႈ။ ၶႃႈဝူၼ်ႉဝႃႈ ပီႈၼွင်ႉၶဝ် တေလႆႈၸႂ်ပီႈၸႂ်ၶႃႈၼေႃႈ။ တူဝ်ၼင်ႇၶႃႈ တင်းလႆႈၸႂ်ၶႃႈလႄႈ ပီႈၼွင်ႉၶဝ်ဝႃႈ ၶႃႈလိူၵ်ႈမႃးၶႅမ်ႉလၢႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈ ၽိူမ်ႇလႆႈႁၼ်တႄႉ ၼွၼ်းလပ်းဢဝ်ၶႃႈ။ ဝႃႈမၼ်းတေၶိုၵ်ႉၶႅမ်ႉ တေယၢင်ႇမွၵ်ႈၵႃႈႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵူႈၽွမ်ႉၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ထႅင်ႈလွင်ႈၼိုင်ႈၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ မိူၼ်ၶဝ်ၶႃႈ တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ပၼ်ႁႅင်းၸႂ်ၽွင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈၽွမ်ႉၵေႃႈ ၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ၶလိပ်ႉၼႆႉၵေႃႈ ႁၼ်ဢၼ်တူဝ်ယႂ်ႇၵမ်းလဵဝ်ၶႃႈၼေႃႈ။ ဢူဝ်းႁူဝ်း သွင်မႄႈလုၵ်ႈ မၼ်းၸင်ႇဝႃႈ မိူဝ်ႈတႄႇၼႆႉ လုၵ်ႈမၼ်းတူၵ်းႁေၵေႃႈ မႄႈမၼ်းၼင်ႈၵႂႃႇၸွႆႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မႄႈၵေႃႈ သမ်ႉလူင်းၵႂႃႇၼႆၵေႃႈ ပတ်းဢဝ် ၸၢင်ႈထူၺ်ႈၸႂ်ပႅတ်ႈယဝ်ႉၶႃႈၼေႃႈ။ ၼႆၶႃႈၼေႃႈ။ ပိူၼ်ႈဢွၼ်ၵၼ်ၵႂႃႇၸွႆႈၼႆၶႃႈၼေႃႈ၊ ဢွၼ်ၵၼ်ပၢမ်ႉႁူဝ်ၸႂ်မၼ်း။ ဢူဝ်းႁူဝ်း ႁဵတ်းလႆႈၶႃႈၼေႃႈ ပီႈၼွင်ႉၶဝ်ၼေႃႈ၊ ၼႆၶႃႈၼေႃႈ ႁူႉတူဝ်မႃးၶႃႈ။ ဢူဝ်း ယၢမ်းမိူဝ်ႈၼမ်ႉလူင်းၸိူင်ႉၼႆၶႃႈၼေႃႈ၊ ၵေႃႈဢမ်ႇၸႂ်ႈဝႃႈ ၵႃႈလီၼိူဝ်ၽင်ႇဢႆႈၵေႃႈ ဢၢင်ႈလူင်းမႃးၵေႃႈ မႃးၶမ် ဢူဝ်းႁူဝ်း တူဝ်ယႂ်ႇၼႃႇလႃႇလႄႈၼႃႇ။ လွတ်ႈၽေး ဢၼ်ၼႆႉယင်းၶႃႈ ပီႈၼွင်ႉၼႃႇ။ ဢူဝ်း ယင်းဝႃႈ ၾႆးၶျွတ်ႉၼႃႇတေႃႇ။ ၶဝ်ဝႃႈ တေၺႃးၾႆးၶျွတ်ႉၼေႃႈ မၼ်းၸမ်သဝ်လၵ်းၾႆး။ ၼႆၶႃႈၼေႃႈ ပေႃးပဵၼ်မိူင်းၵလႃးၼႆႉ ဝူဝ်းၼႆႉ ၶဝ်လႆႈပွႆႇၸွမ်းတၢင်းလူင်ၼႆၶႃႈၼေႃႈ။ ပေႃးၺႃးၼမ်ႉထူမ်ႈၵေႃႈ သၢႆၾႆးသမ်ႉတေမႃးၸွမ်းၼၼ်ႉၵႂႃႇလႄႈၼႃႇ။ ဢဝ် ဢေႃႈ ႁဵတ်းႁူႉၸိူင်ႉၼႆၵေႃႈ သမ်ႉမႅၼ်ႈတူဝ်သတ်းၵွၼ်ႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉတူဝ်သင်ၶႃႈၵေႃႈၼႆႉ ၼႆၼႆႉတေႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ ၶၢဝ်းၵတ်းမိူင်းပိူၼ်ႈၼႆႉၶႃႈၼေႃႈ၊ ၵတ်းၼႃႇၼေႃႈ။ ဢၢဝ်း မၼ်းတူၵ်းၼမ်ႉၶႅင်ၼႆႉၶႃႈၼေႃႈ၊ မၼ်းတူၵ်းၼမ်ႉယဝ်ႉၵေႃႈ မၼ်းပတ်းဢဝ်ယူႇလီပႅတ်ႈယဝ်ႉၶႃႈၼေႃႈ။ ၼႆႉႁဵတ်းႁိုဝ်ၶႃႈ ပီႈၼွင်ႉၶဝ်ၼႆႉ။ ဢေႃႈ ဢူဝ်း မၼ်းၶမ်ႈ မၼ်းၸၢင်ႈဝႃႈ ၶဝ်တေမၢင်ၵၼ်ၼႆၵေႃႈ ၶဝ်ဢဝ်ၵဵဝ်ႇၵၼ်ပႅတ်ႈ ပေႃးဢမ်ႇၸၢင်ႈဢွၵ်ႇၵၼ်ပႅတ်ႈၸိူင်ႉၼၼ်ၶႃႈၼေႃႈ။ ႁၼ်ၵူၼ်းမႃးၵေႃႈ ၼႅတ်ႈၶဝ်ႈမႃးႁႃၵမ်းလဵဝ်ၶႃႈၼေႃႈ။ တဝ်ႇပၢင်ႇလၢႆႇ ဢၼ်ဝႃႈၼၼ်ႉၼေႃႈ။ ဢေႃႈ မၼ်းၸၢင်ႈဝႃႈ ၶဝ်ၶိုၼ်ႈမႃး ၵေႃႈၼမ်ႉၽတ်ႉၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၶဝ်သမ်ႉတေပိၼ်ႈၸိူင်ႉၼႆ ၶဝ်ၸၢင်ႈပိၼ်ႈၶိုၼ်းဢဝ်ၶႃႈၼေႃႈ။ ဢူဝ်း ဢူဝ်း ၶဝ်ဢၢင်ႈပဵၼ်မႃ ဢမ်ႇၸႂ်ႈပဵၼ်သိူဝ်။ ဢူဝ်း ၼႆႉၵေႃႈ မႅဝ်းဢွၼ်ႇၶႃႈၼေႃႈ။ ဢူဝ်းႁူဝ်း ၵူၼ်းၸွႆႈလႆႈ ၼမ်ႉတႃပေႃးၶႂ်ႈတူၵ်းၶႃႈၼေႃႈ။ ဢူဝ်းႁူဝ်း လီၸႂ်ပီႈၸႃႉ။ ဢၼ်ၼႆႉၶဝ်ႁွင်ႉဝႃႈ ယၢင်ႇၵေႃႈ ၸိင်ႇၸူဝ်ႈၼႆႉ။ ဢၼ်ၼႆႉၶႃႈၼေႃႈ မၼ်းၸူမ်း ယၢင်ႇၶႃႈၼႆႉ ၵုၺ်းၵႂႃႇၵုၺ်းမႃး။ ဢေႃႈ ၸွၼ်ႈ ဢမ်ႇၸႂ်ႈၸွၼ်ႈ လိင်း။ မိူဝ်ႈၵႆႈႁၼ်တူဝ်လဵၵ်ႉၼႃႇလႃႇၼႆႉ မၼ်းပဵၼ်လုၵ်ႈၼႆႉၼႄႇ။ ဢူဝ်းႁူဝ်း။ ႁေႃးၼႆၶႃႈၼေႃႈ။ ဢူဝ်း ၸွႆႈၽွင်ႉၶေႃး ၸွႆႈၽွင်ႉၶေႃးၼႆၶႃႈဝႃႈၼႆ။ မၼ်းၺႃးယၢင်ႇၶမ်သူပ်းဝႆႉၶႃႈၼေႃႈ။ ဢူဝ်း ပတ်ႉပဵၼ်လိၼ်ၶႃႈလႄႈၼႃႇ မၼ်းၵေႃႈပႆႇၸၢင်ႈၸွႆႈ။ ၶဝ်ၵေႃႈၼႅတ်ႈ မွၵ်ႇၸဝ်ႈၼႃႈတီႈၶဝ်မႃး ယဝ်ႉၵေႃႈၼႅတ်ႈမႃးယိုဝ်းယႃႈလိုမ်းတူဝ်ၼႆၶႃႈၼေႃႈ။ ယဝ်ႉၵေႃႈၶဝ်ႈၸွႆႈၶႃႈၼေႃႈ ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မိူင်းၵေႃႈၶိုတ်းၵၢပ်ႈမႃး ယုၵ်ႉယၵ်ႉၵေႃႈသမ်ႉၼမ်ၶိုၼ်ႈမႃးၼႆၶႃႈၼေႃႈ ၼႆၶႃႈၼေႃႈ။ ယဝ်ႉၵေႃႈလူင်းပၢင်ႇလၢႆႇၵႂႃႇၼႆၵေႃႈ တူဝ်ဢၼ်ယူႇၸွမ်းပၢင်ႇလၢႆႇ ၸွမ်းမႅင်ၶဝ်ၵေႃႈသမ်ႉလႆႈႁပ်ႉတၢင်းယၢပ်ႇၶိုတ်းၼႆၶႃႈၼေႃႈ။ ပေႃးဝႃႈၵူၼ်းၶိုၼ်ႈယႂ်ႇမႃးၵေႃႈ တူဝ်သတ်းၵေႃႈသမ်ႉယူႇယၢပ်ႇမႃး ႁဵတ်းၸိူင်ႉၼႆၶႃႈၼႆႉၼႃႇ။ ဢူဝ်းႁူဝ်း ၼႆႉၵေႃႈ ၸိင်းၸူဝ်ႈဢၼ်ဝႃႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပေႃးဝႃႈၵူၼ်းႁဝ်းၶိုၼ်ႈယႂ်ႇမႃးယဝ်ႉၵေႃႈ တူဝ်သတ်းၶဝ်ၵေႃႈ သမ်ႉယူႇယၢပ်ႇမႃးယဝ်ႉၵေႃႈ တီႈယူႇၵေႃႈ သမ်ႉၵႅပ်ႈမႃး ၸိူင်ႉၼႆၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ၶဝ်ၵေႃႈၼႅတ်ႈဢဝ်မႃးယႃပၼ်ၶႃႈၼေႃႈ။ တၢင်းလီၶႃႈၼေႃႈ ပိူၼ်ႈၵေႃႈ ပွႆႇမိူၼ်ၼင်ႇၵူၼ်းၼိုင်ႈၵေႃႉၶႃႈၼေႃႈ။ ဢူဝ်းႁူဝ်း ယင်းတီႈဢမ်ႇႁူႉ ဢေႃႈ မၼ်းတွင်ႉမႆႉၼမ်ႉ ဢေႃႈ ၸွင်ႇဝႃႈ မၼ်းတွင်ႉမႆႉၼမ်ႉၼႆၼေႃႈ။ ဢေႃႈ ၼႆႉၵေႃႈ ထႅင်ႈဢၼ် ထႅင်ႈတူဝ် ၼႆႉတႄႉပဵၼ် ၸွၼ်ႈ ၵူၼ်းမိူင်းႁဝ်းတႄႉ ၵူဝ်ၵူၼ်းပႆႇၸႂ်ႈၼႃႇ မိူင်းပိူၼ်ႈၼႆႉတႄႉၵေႃႈ ပိူၼ်ႈႁႅင်းၶႃႈလႄႈၼႃႇ။ ဢဝ် ဢဝ် ဢလူဝ်း ဢူဝ်း ၸွင်ႇလွတ်ႈဢမ်ႇႁူႉဝႃႈ။ ဢေႃႈ ၼႆႉၶႃႈၼေႃႈ လွတ်ႈၶႃႈၼေႃႈ ဢမ်ႇပဵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၶႃဢူၼ်ႈ ၶႃဢွၼ်ႇ ႁူႉဝႃႈ။ ဢူဝ်း ဢၼ်ၼႆႉ ပႅၵ်ႇပႆႇၸႂ်ႈဝႃႈ ဢီႈသင် ဢမ်ႇပဵၼ်ဝူဝ်း ဢမ်ႇႁိ ၶဝ်ႈၵႂႃႇၼႂ်းၼၼ်ႉၶႃႈၼႃႇ။ တူၺ်းၸွမ်းၵၢင်ပၢင်ႇၵၢင်လႅင်ၵေႃႈ သမ်ႉပေႃးမီးယိူဝ်ႈၶႃႈၼႆႉ မၼ်းၵေႃႈ သမ်ႉပေႃးၸၢင်ႈႁႃၵိၼ်ႁႃႁဝ်းၼႆၶႃႈယဝ်ႉ။ ဢူဝ်းႁူဝ်း ဢၼ်ၼႆႉ ၶဝ်ႁွင်ႉဝၢၼ်ၼႆႉတေႃႈ။ ဢူဝ်း တူဝ်ယႂ်ႇပီႈၸႃႉ ၼႆၶႃႈၼေႃႈ။ မၼ်းတူဝ်ယႂ်ႇၼႃႇ လႃႈ ပေႃးၶိုၼ်ႈမႃးၵေႃႈ မၼ်းၸၢင်ႈလူင်းၶႃႈၼေႃႈ။ ပေႃးၶဝ်မႃးၶၢမ်ႈၽင်ႇ ႁၢတ်ႇသၢႆးၸိူင်ႉၼႆၶႃႈၼေႃႈ။ ၶႃႈလူး ဢူဝ်း ၵူၼ်းမိူင်းပိူၼ်ႈၼႆႉ လႆႈဝႃႈ ၽွမ်ႉၸႂ်ၵၼ်တီႈၶႃႈၼေႃႈ။ ဢူဝ်းႁူဝ်း ၼႆၶႃႈၼေႃႈ။ ဢူဝ်း ဢၼ်ၼႆႉ တီႈဢီႈသင်ဝႃႈ။ ဢူဝ်း ပဵၼ်မႃဢွၼ်ႇၸိူင်ႉၼႆၶႃႈၼေႃႈ။ ဢူဝ်း ၼႆႉၵေႃႈ မႃထႅင်ႈဢၼ်ၼေႃႈ။ ၼႆႉမၼ်း ဢူဝ်း မၼ်းတူၵ်း မိူဝ်ႈလဵဝ် ပိူၼ်ႈႁဵတ်းႁွင်ႈၵေႃႈ ပိူၼ်ႈၼမ်ၵေႃႇဢုတ်ႇ ၵေႃႇၶိုၼ်ႈသုင်ၼႆၶႃႈလႄႈၼေႃႈ။ မႃၵေႃႈ သမ်ႉၸၢင်ႈၶိုၼ်ႈၸၢင်ႈလူင်းၶႃႈၼေႃႈ။ ပေႃးဝႃႈတူၵ်းၵေႃႈ ဢမ်ႇၸၢင်ႈၶိုၼ်ႈၼေႃႈၶႃႈၼေႃႈ။ ၼႆၶႃႈၼေႃႈ တႆးၵေႃႉၵေႃႈ မႃးပႂ်ႉတၢင်းၼိူဝ်ဢဝ်ၶႃႈၼေႃႈ။ ဢူဝ်းႁူဝ်း တူဝ်သတ်းၵေႃႈ ယူႇယၢပ်ႇမႃးတႄႉၵေႃႈ ႁႃႉ ဢၼ်ၼႆႉတႄႉ မႅဝ်းၼႆႉ တိုၼ်းလူၼ်ႉၼေႃႈၶႃႈၼေႃႈ။ ဢူဝ်းႁူဝ်း တၢင်းလူၼ်ႉၼႆႉ ၸၢင်ႈဝႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈ သမ်ႉၶႂ်ႈၶၢမ်ႈ။ ဢူဝ်း ၼႆၶႃႈၼေႃႈ လႅၼ်လိၼ်ယဝ်ႉၶႃႈ။ ဢူဝ်း လၢႆၶလိပ်ႉယဝ်ႉၶႃႈၼေႃႈ ဢၼ်ႁၼ်မႃၺႃး ဢၼ်သုပ်းႁူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵေႃႈ သမ်ႉပႅတ်ႈ ယုၵ်ႉယၵ်ႉပႅတ်ႈ ယၢင်ႇၼမ်ယဝ်ႉၵေႃႈ မႃၶဝ်ၵေႃႈ သမ်ႉၵႂႃႇသွၵ်ႈၼၼ်ႉၶႃႈၼႃႇ ၼႆၶႃႈၼေႃႈ။ ၵမ်းၼႆႉ မၼ်းပိၼ်ႇသီယဝ်ႉၶႃႈ။ ဢူဝ်း ၵမ်းၼႆႉ ပဵၼ်သီလမ်မူတ်းယဝ်ႉၶႃႈၼေႃႈ။ ဢၼ်ၶမ်ႈၶူတ်ႇမႃးၵႆႉၶႃႈၼႃႇ မႃးတီႈၸၢင်ႈပဵၼ်သီလိူင် ၵမ်းၼႆႉ ပဵၼ်သီလမ်မူတ်းယဝ်ႉၶႃႈ။ ၶႃႈၼေႃႈ။ ၼႆႉၶိုၼ်ႈၵႂႃႇၼႃႇ။ သင်ဝႃႈပဵၼ်မႅဝ်း ယင်းဝႃႈၸႂ်ႈဢိတ်းၼႆႉ ပဵၼ်မႃၶိုၼ်ႈၵႂႃႇ မီးၼိူဝ်ဝႃႈၼႆ။ ဢေႃႈ ပိူၼ်ႈယူႇတိုၵ်းသုင်သုင်ၼႆႉ ဢဝ်ပိူၼ်ႈၸဝ်ႈ ဢဝ်ၵေႃႈ ပိူၼ်ႈလဵင်ႉမႃၸိူင်ႉၼႆယူႇၼႃႇ။ ပေႃးပဵၼ်မၢင်တီႈတႄႉ ပိူၼ်ႈပၼ်လဵင်ႉၶႃႈလႄႈၼႆ။ ဢၼ်ၼႆႉ တေဢမ်ႇႁူႉဝႃႈ ဢူဝ်ႈ ၸွႆႈလႆႈၶႃႈၼေႃႈ။ ဢူဝ်ႈ ဢမ်ႇႁိုင်ၶၢမ်ႈၶႃႈၼႃႇ။ ဢေႃႈ မၼ်းမႃးသွၵ်ႈၼႆၶႃႈယူႇၼၼ်ႉ။ ၶဝ်ႁွင်ႉဝႃႈ မႃၸိင်းၸွၵ်ႇၼႆႉ ပိူၼ်ႈႁွင်ႉ ဢၼ်ၼႆႉၶႃႈၼေႃႈ။ ဢဝ် ၸၢင်ႈထႅင်ႈဢဝ်ၼႆၵေႃႈ ယင်း ဢူဝ်ႈ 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 ၺႃးတီႈ ၺႃးတီႈ ၼႆၶႃႈၼေႃႈ။ ပိူၼ်ႈၵေႃႈ သမ်ႉၼႅတ်ႈၵႂႃႇ ၸုတ်ႇမူၵ်ႇတႅၵ်ႇၵႂႃႇ ယင်းၶႃႈၼေႃႈ။ ဢၢင်ႈလမ်းၶဝ်ႈပႃႇၶိုၼ်းၼႆၶႃႈယဝ်ႉ။ ပိူၼ်ႈၵေႃႈ သမ်ႉပႆႇႁူႉၼႅတ်ႈ ၵႂႃႇလမ်းတူၺ်းဝႃႈ မၼ်းတေ မၼ်းမႃးသင်ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁၼ်လုၵ်ႈမၼ်း တူၵ်းယူႇၼႂ်းဢၢင်ႇၼမ်ႉ ၼႂ်းယၢင်ႇၼၼ်ႉၶႃႈၼေႃႈ၊ ၼႂ်းလိၼ်လူမ်ၼၼ်ႉၶႃႈၼေႃႈ။ လုၵ်ႈမၼ်းၸၢင်ႈၶိုၼ်ႈ ဢေႃႈ မိူဝ်ႈၵႆႈမၼ်းၵႂႃႇ ဢၢင်ႈၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈၼႆၶႃႈၼေႃႈ။ ဢေႃႈ ၼႆၶႃႈၼေႃႈ၊ မီးဢၼ်ဝႃႈၼၼ်ႉ ဝႃႈသတ်း ဝႃႈၵူၼ်းၶႃႈၼေႃႈ။ ၶိုဝ်းၶႃႈ တၢင်းၸွႆႈလုၵ်ႈယူႇတႃႇသေႇၼႆၶႃႈၼေႃႈ၊ ပွႆႇၽႃႈပႅတ်ႈလုၵ်ႈၼႆၶႃႈၼေႃႈ။ ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ၊ ႁဝ်းၵေႃႈ တူၺ်းၸိူင်ႉၼႆ ႁဝ်းၵေႃႈ လႆႈဝႃႈပဵၼ်တွၼ်ႈသွၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ လွင်ႈဝႃႈ မိူဝ်ႈၵႂၢမ်းပဵၼ်မႄႈ ပဵၼ်ပေႃႈပဵၼ်မႄႈ ဝႃႈၼၼ်ၶႃႈၼေႃႈ၊ ဢမ်ႇပွႆႇပႅတ်ႈလုၵ်ႈလၢင်း ဢၼ်ဝႃႈၼၼ်ၶႃႈၼေႃႈ။ ဢမ်ႇဝႃႈၵူၼ်းၼႆၶႃႈၼေႃႈ၊ တူဝ်ၼင်ႇတူဝ်သတ်းၵေႃႈ ႁဝ်းၵေႃႈႁၼ်လႆႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇၶလိပ်ႉႁဝ်းၵႂႃႇဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်ၼေႃႈ။ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။